မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 8 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းၸၼ်။ ၼႂ်းတွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်း ဝူင်ႈၵၢင်ထႆးလႄႈ ၶႅမ်ႇပူဝ်းတီးယႃးၼႆႉၶႃႈ ၵေႃႈလႆႈၵိူတ်ႇၶိုၼ်ႈပိူင်ပဵၼ် လွင်ႈပိုတ်ႇတိုၵ်းၵၼ်ထႅင်ႈယဝ်ႉ မိူဝ်ႈဝႃးၼႆႉၼႆၶႃႈဢေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း ပဵၼ်ႁိုဝ်ပဵၼ်ႁႃၽွင်ႈၼႆၼၼ်ႉ ႁဝ်းၶႃႈမႃးႁပ်ႉထွမ်ႇတူၺ်းၵႂႃႇၼႆၼေႃႈ။ ၶႅပ်းႁၢင်ႈဢၼ်ပီႈၼွင်ႉၶႃႈလႆႈႁၼ်ယူႇမိူဝ်ႈလဵဝ်တႄႉၵေႃႈ ပဵၼ်ၶႅပ်းႁၢင်ႈၵူၼ်းဝၢၼ်ႈၵူၼ်းမိူင်း ဢွၼ်ၵၼ်ငိူင်ႉပၢႆႈၽေးသိုၵ်း ဝႃႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ပၼ်ႁႃပတိၶၢတ်ႈ ၵိူတ်ႇၶိုၼ်ႈမႃးထႅင်ႈ ႁဵတ်းၸိူင်ႉၼႆၼႃႇ။ မိူဝ်ႈၶိင်ႇၶၢဝ်းယၢမ်းဝၢႆးဝၼ်း 2 မူင်းပၢႆ 15 မိၼိတ်ႉၼၼ်ႉၶႃႈ တၢင်းၾၢႆႇသိုၵ်းႁၢၼ်ၶဝ်ၼႆႉၶႃႈၼေႃႈ ၵေႃႈလႆႈမီးလွင်ႈပိုတ်ႇတိုၵ်းၵၼ်တင်းသိုၵ်းၶႅမ်ႇပူဝ်းတီးယႃး။ တၢင်းၾၢႆႇၶႅမ်ႇပူဝ်းတီးယႃးၼၼ်ႉၶႃႈ လႆႈဢဝ်တင်းၵွင်ႈလဵၵ်ႉသေၵေႃႈ ယိုဝ်းမႃးတၢင်းၾၢႆႇမိူင်းထႆး ထိုင်တီႈႁဵတ်းႁႂ်ႈ ၵေႃႉသိုၵ်းႁၢၼ်ၼႆႉၶႃႈၼႃႇ လႆႈမၢတ်ႇၸဵပ်းၵႂႃႇသွင်ၵေႃႉၼႆၶႃႈဢေႃႈ။ ႁွတ်ႈထိုင်မႃးၶိင်ႇၶၢဝ်းယၢမ်းဝၢႆးဝၼ်း 2 မူင်းပၢႆ 16 မိၼိတ်ႉၼၼ်ႉၼႆႉ တၢင်းၾၢႆႇထႆးၼႆႉၵေႃႈ လႆႈယိုဝ်းတွပ်ႇၵႂႃႇၶိုၼ်း ႁဵတ်းၸိူင်ႉၼႆၶႃႈၼႃႇ။ ၶၢဝ်းယၢမ်းသိုပ်ႇမႃးၼႆႉ တၢင်းၾၢႆႇၶႅမ်ႇပူဝ်းတီးယႃးၶဝ်ၼၼ်ႉၼႆႉၵေႃႈ တႄႇၸႂ်ႉဢၼ်ပဵၼ်ၶိူင်ႈၵွင်ႈယႂ်ႇလႄႈ ၸိူဝ်းၼႆႉမႃးႁဵတ်းႁႄႉၵေႃႈ တၢင်းၽူႈယႂ်ႇၵူၼ်းလူင် ၽူႈၵွၼ်းတပ်ႉသိုၵ်းမၢႆ 2 ၼႆႉၵေႃႈ လႆႈသင်ႇႁႂ်ႈၾၢႆႇၵဵဝ်ႇၶွင်ႈၶဝ်ၼၼ်ႉ ႁၢင်ႈႁႅၼ်းႁႂ်ႈတူဝ်ႈတၼ်း ႁဵတ်းၸိူင်ႉၼႆၶႃႈ။ ႁွတ်ႈထိုင်မႃးၶိင်ႇၶၢဝ်းယၢမ်းဝၢႆးဝၼ်း 2 မူင်းပၢႆ 50 မိၼိတ်ႉၼၼ်ႉၼႆႉ လွင်ႈပိုတ်ႇတိုၵ်းၵၼ်ၵေႃႈ ယဵၼ်ၵႂႃႇ ႁဵတ်းၼၼ်ႁႄႉၵေႃႈ တၢင်းၾၢႆႇပၵ်းတႃတူၺ်းငဝ်းလၢႆးၼႆႉၵေႃႈ သိုပ်ႇပၵ်းတႃပႂ်ႉတူၺ်းငဝ်းလၢႆး ၼင်ႇၶိုတ်းၶိုတ်းၸမ်ၸမ် ႁဵတ်းၸိူင်ႉၼႆၶႃႈဢေႃႈ။ ၼင်ႇႁိုဝ်ပေႃးဝႃႈပဵၼ်သင်သင်မႃးၼႆ ႁႂ်ႈပေႃးၸၢင်ႈၽွမ်ႉတူဝ်ႈတၼ်းဝႆႉႁဵတ်းၼႆ။ ႁွတ်ႈထိုင်မႃးၶိင်ႇၶၢဝ်းယၢမ်းဝၢႆးဝၼ်း 2 မူင်းပၢႆ 53 မိၼိတ်ႉၼၼ်ႉၼႆႉ ၵေႃႈလႆႈဢဝ်တူဝ်ၵူၼ်းမၢတ်ႇၸဵပ်းၼႆႉ သူင်ႇၵႂႃႇယူတ်းယႃတူဝ်တီႈႁူင်းယႃ။ ႁွတ်ႈထိုင်မႃးၶိင်ႇၶၢဝ်းယၢမ်းဝၢႆးဝၼ်း 3 မူင်းပၢႆ 39 မိၼိတ်ႉၶႃႈ ဢၼ်ပဵၼ်တပ်ႉသိုၵ်းမၢႆ 2 ၼႆႉၶႃႈၼေႃႈ ၵေႃႈႁႂ်ႈၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇသၢင်ႈသဝ်းဝႆႉယူႇႁိမ်းႁွမ်းၼၼ်ႉ မိူၼ်ၸိူင်ႉၼင်ႇတီႈၼႂ်း ၸႄႈတွၼ်ႈပူႇရီႇရမ်ႇ သူႇရိၼ်း သီႇသၵဵတ်ႇ လႄႈ ဢူႇပူၼ်ႇရႃႇၶျထႃႇၼီႇ ၶၢႆႉၵႂႃႇယူႇတီႈလွတ်ႈၽေး ပိုၼ်ႉတီႈ လိုဝ်ႈၸူဝ်ႈၵႅပ်ႉၸူဝ်ႈၶၢဝ်းၼႆႉၶႃႈဢေႃႈ။ ၼင်ႇႁိုဝ်တေမီးလွင်ႈလွတ်ႈၽေးၼၼ်ႉ ႁဵတ်းၼႆၶႃႈ။ ႁွတ်ႈထိုင်မႃးၶိင်ႇၶၢဝ်းယၢမ်း 4 မူင်းပၢႆ 17 မိၼိတ်ႉၼၼ်ႉၼႆႉၶႃႈဢေႃႈ ၵေႃႈလႆႈႁူႉဝႃႈ ၵေႃႉသိုၵ်းဢၼ်လႆႈမၢတ်ႇၸဵပ်းၵႂႃႇၼၼ်ႉၼႆႉၵေႃႈ ယူႇၼႂ်းၶၵ်ႉတွၼ်ႈတီႈလွတ်ႈၽေးယဝ်ႉ ဝႃႈႁဵတ်းၼႆၶႃႈ။ ၼႆႉၵေႃႈပဵၼ်လွင်ႈတၢင်းလၢႆးႁူဝ်ယွႆႈယႅမ်ႉၶႃႈၼေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉဢွၵ်ႇဝႆႉၼႆၶႃႈ။ ၵမ်းၼႆႉသမ်ႉသိုပ်ႇတၢမ်းမႃးထႅင်ႈၼႆၶႃႈၼႃႇ။ မိူဝ်ႈဝႃးၼႆႉၼေႃႈ ၵူၼ်းဝၢၼ်ႈၵူၼ်းမိူင်းၶဝ်ၼႆႉၵေႃႈ ဢွၼ်ၵၼ်တေႃႉၶူဝ်းတေႃႉလဵင်း ဢွၼ်ၵၼ်ငိူင်ႉပၢႆႈ ယူႇတီႈလွတ်ႈၽေးၼႆသေလႄႈ ၵူၼ်းမိူင်းၶဝ်တႄႉၵေႃႈ ဢွၼ်ၵၼ်တိုၵ်းသူၼ်းဝႃႈ တေႁဵတ်းသင်ၵေႃႈႁဵတ်း ႁဵတ်းႁႂ်ႈမၼ်းၸဵဝ်းယဝ်ႉၸဵဝ်းတူဝ်ႈသေၵမ်းၶႃႈလႃႈ ႁဵတ်းၼႆ ၶဝ်ၵေႃႈဝႃႈႁဵတ်းၼႆၼႃႇ။ မိူၼ်ၼင်ႇတီႈဝၢၼ်ႈတူၼ်းဢႃးၼႆႉၼေႃႈ ၸႄႈဝဵင်းၵၼ်ႇထလၵ်ႉ ၸႄႈတွၼ်ႈသီသၵဵတ်ႇၼၼ်ႉၼႆႉၵေႃႈ မီးလွင်ႈသုၵ်ႉသုၵ်ႉသၵ်ႉသၵ်ႉ ဢိတ်းဢွတ်းၼႆၶႃႈ။ ယွၼ်ႉပိူဝ်ႈဝႃႈ ၵူၼ်းဝၢၼ်ႈၵူၼ်းမိူင်းပိူၼ်ႈၵေႃႈ ႁိပ်ႇႁိပ်ႇၼႅတ်ႈၼႅတ်ႈ တေႃႉတင်း ၶူဝ်းၶွင် ၶိူင်ႈၸႂ်ႉၶူဝ်းတိုဝ်း ၵူႈသမ်ႇသႅၼ်းပိူင် ပၢႆႈၽေးၼၼ်ႉၶႃႈၼေႃႈ။ ၵူၼ်းပၢႆႈၽေးၼႆႉၼႃႇ ၵေႃႈသုၵ်ႉသုၵ်ႉသၵ်ႉသၵ်ႉ ဢွၼ်ၵၼ် တေႃႉၶူဝ်းတေႃႉလဵင်း ပၢႆႈၽေးယူႇ ႁင်းၽႂ်ႁင်းမၼ်း ႁဵတ်းၸိူင်ႉၼႆဢေႃႈ။ ၵူၼ်းဝၢၼ်ႈၶဝ်တႄႉၵေႃႈ ဢဝ်ၶူဝ်းၶွင်ငိုၼ်းၶမ်းဝႃႈ မိူၼ်ၼင်ႇသိူဝ်ႈၽႃႈသိူဝ်ႈၶူဝ်းဝႃႈ ဝတ်းဝတ်းဝႆဝႆဝႃႈ ၽိုၼ်လိၵ်ႈၽိုၼ်လၢႆး ဢၼ်လုမ်းလွင်ႈဢၼ်လွင်ႈယႂ်ႇ ၽတ်ႉလူမ်းဝႃႈ တီႈၼွၼ်းဝႃႈ တၢင်းၵိၼ်တၢင်းယမ်ႉဝႃႈ သင်ဝႃႈႁဵတ်းၼႆၼေႃႈ တေႃႉၶိုၼ်ႈလူတ်ႉၶိုၼ်ႈၵႃး ႁင်းၽႂ်ႁင်းမၼ်းႁဵဝ်ႇၵေႃႈ မုင်ႈၼႃႈၵႂႃႇတီႈ ပိုၼ်ႉတီႈၶဝ်ႁွင်ႉဝႃႈ ႁူင်းသဝ်းၵူၼ်းပၢႆႈၽေးၸူဝ်ႈၶၢဝ်း ဢၼ်တီႈႁွင်ႈၵၢၼ် ဢၼ်တီႈလူင်ပွင်ၸိုင်ႈၶဝ်ႁၢင်ႈႁႅၼ်းဝႆႉပၼ်ၼၼ်ႉ ႁဵတ်းၸိူင်ႉၼႆဢေႃႈ။ ၵူၼ်းဝၢၼ်ႈၶဝ်လၢတ်ႈဝႃႈ မိူဝ်ႈၽွင်းဝၢႆးဝၼ်းမိူဝ်ႈဝႃးၼႆႉၶႃႈၼႃႇ လႆႈငိၼ်းၶၢဝ်ႇဝႃႈမီး သိုၵ်းထုၵ်ႇၺႃးယိုဝ်းလႄႈ ႁပ်ႉၸဵပ်းမၢတ်ႇၼႆႁႄလႄႈ ၶဝ်ၵေႃႈ မိူဝ်ႈတႄႇမၼ်းၼႆႉ ၶဝ်ၵေႃႈဝူၼ်ႉဝႃႈ ဢမ်ႇပဵၼ်သင်ယူႇ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢေႃႈ ယွၼ်ႉပိူဝ်ႈဝႃႈ ယူႇယူႇၵေႃႈ ၵႆႉၵႆႉလႆႈငိၼ်း ၵႆႉၵႆႉလႆႈငိၼ်း ႁဵတ်းၸိူင်ႉၼႆၼႃႇ။ ၽိူဝ်ႇဝႃႈ ၶၢဝ်းယၢမ်းသိုပ်ႇမႃးၼႆႉၵေႃႈ ဢၼ်တၢင်းၾၢႆႇၽူႈယႂ်ႇၵူၼ်းလူင်ဝၢၼ်ႈၶဝ်ၼေႃႈ ပိူၼ်ႈၼႆႉၵေႃႈ ပိုၼ်ၽၢဝ်ႇႁႂ်ႈပၢႆႈ ႁႂ်ႈငိူင်ႉ ႁဵတ်းၼႆၼႃႇၼႃႇ ၵေႃႈႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၶဝ်ၼႆႉၵေႃႈ ႁိပ်ႇႁိပ်ႇၼႅတ်ႈၼႅတ်ႈ တေႃႉၶူဝ်းတေႃႉၶွင် ၶိုၼ်ႈလူတ်ႉ ႁင်းၽႂ်ႁင်းမၼ်း ႁဵတ်းၼႆဢေႃႈ။ ၵူၼ်းဝၢၼ်ႈၶဝ်တႄႉၵေႃႈ လၢတ်ႈဝႃႈ ၶႂ်ႈႁႂ်ႈပွၵ်ႈၵမ်းၼႆႉ ပဵၼ်ပွၵ်ႈၵမ်းလိုၼ်းသုတ်းၼႆၼေႃႈ တီႈဢၼ်လႆႈပၢႆႈၽေးၼႆႉၼႆဢေႃႈ။ ၶႂ်ႈႁႂ်ႈၽူႈယႂ်ႇၵူၼ်းလူင်ၶဝ် တေႁဵတ်းသင်ၵေႃႈ ႁဵတ်းႁႂ်ႈမၼ်းပုတ်းပုတ်းၶၢတ်ႇၶၢတ်ႇ ႁႂ်ႈမၼ်းယဝ်ႉယဝ်ႉတူဝ်ႈတူဝ်ႈၵႂႃႇသေၵမ်း ႁဵတ်းၼႆၼႃႇ။ ပေႃးဢမ်ႇၼၼ်ၼႆ ၵူၼ်းဝၢၼ်ႈၵေႃႈ ထူပ်းတၢင်းယၢပ်ႇ တေႁဵတ်းသင်ၵေႃႈ မၼ်းၸၢင်ႈႁဵတ်းတႄႉတႄႉ မၼ်းလႆႈၵူဝ်လႆႈႁႄ လႆႈဝူၼ်ႉလႆႈသတိ ဝႆႉယူႇတႃႇသေႇ ပဵၼ်ဝႆႉႁဵတ်းၸိူင်ႉၼႆၼႆၶႃႈဢေႃႈ။ ဢေႃႈၶႃႈ လွင်ႈတၢင်းမၼ်းၼႆႉတႄႉၵေႃႈ ပဵၼ်ဝႆႉႁဵတ်းၸိူင်ႉၼႆယဝ်ႉၶႃႈ။ ၵမ်းၼႆႉ ၶၢဝ်းယၢမ်းသိုပ်ႇမႃးထႅင်ႈၶႃႈၼႃႇ တၢင်းၾၢႆႇၽူႈယႂ်ႇၵူၼ်းလူင်ၶဝ် တီႈၼႂ်းပိုၼ်ႉတီႈၶႃႈၼေႃႈ ပိူၼ်ႈၵေႃႈဢွၵ်ႇမႃးလၢတ်ႈဝႃႈ တၢင်းၾၢႆႇဢၼ်သိုၵ်းၶွင်ၶႅမ်ႇပူဝ်းတီးယႃးၶဝ်ၼၼ်ႉ မီးလွင်ႈႁၢင်ႈႁႅၼ်း တူဝ်ႈတၼ်းဝႆႉ လၢႆပႃႈလၢႆၾၢႆႇ တႄႉတႄႉယဝ်ႉ တၢင်းပွတ်းတွၼ်ႈလႅၼ်လိၼ် တၢင်းၾင်ႇၶႅမ်ႇပူဝ်းတီးယႃးၼႆၼၼ်ႉၶႃႈၼႃႇၼေႃႈ ဢမ်ႇဝႃႈတေပဵၼ် ဢဵၼ်ႁႅင်းသိုၵ်းဝႃႈ ၶိူင်ႈၵွင်ႈၵၢင်ႇမၢၵ်ႇမိုဝ်းၸိုၼ်းယၢမ်းဝႃႈ မီးလွင်ႈႁၢင်ႈႁႅၼ်းမႃးဝႆႉယူႇႁိမ်းႁွမ်းၸိူင်ႉၼၼ်ယဝ်ႉၼႆၼေႃႈ ပႃးၸဵမ်တီႈသွၼ်ႈၽေး ႁဵတ်းၸိူင်ႉၼႆ ယဝ်ႉၵေႃႈ သင်ႇႁႂ်ႈၵေႃႉသိုၵ်းၵေႃႉႁၢၼ်ၶဝ်ၼႆႉ ပိၵ်ႉၾူၼ်း ပိၵ်ႉဢိၼ်ႇထႃႇၼႅတ်ႉ ဢမ်ႇပၼ်လဵၼ်ႈၼႅတ်ႉလဵၼ်ႈၾူၼ်း ႁဵတ်းၼႆၼႃႇ။ ယဝ်ႉၵေႃႈ မီးလွင်ႈႁၢင်ႈႁႅၼ်းတူဝ်ႈတၼ်းဝႆႉယူႇယဝ်ႉ ႁဵတ်းၸိူင်ႉၼင်ႇၼႆ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ယဝ်ႉၵေႃႈ ၶၢဝ်းယၢမ်းသိုပ်ႇမႃးၼႆႉၵေႃႈ လႆႈႁၼ်တၢင်းႁွင်ႈၵၢၼ်လူင်ၾၢႆႇၵႅတ်ႇၶႄၶႅမ်ႇပူဝ်းတီးယႃးၼႆႉၵေႃႈ လႆႈၶိုၼ်းတႅမ်ႈတၢင်ႇပိုၼ်ၽၢဝ်ႇ ပၢၵ်ႈပႅတ်ႈ လွင်ႈတီႈဢၼ်ၾၢႆႇထႆးဝႃႈၶဝ်ၼၼ်ႉ မီးလွင်ႈႁၢင်ႈႁႅၼ်းတူဝ်ႈတၼ်းဝႆႉ ဢမ်ႇဝႃႈတေပဵၼ်ၶိူင်ႈၸႂ်ႉၶူဝ်းတိုဝ်း ဢဵၼ်ႁႅင်းသိုၵ်းဝႃႈသင်ဝႃႈၸိူင်ႉၼႆၼေႃႈ ၶဝ်ၵေႃႈပၢၵ်ႈပႅတ်ႈ ယဝ်ႉၵေႃႈ ယိုၼ်ယၼ်ဝႃႈ ၶႅမ်ႇပူဝ်းတီးယႃးၼၼ်ႉ ဢမ်ႇလႆႈပူၼ်ႉပႅၼ်ၶေႃႈတူၵ်းလူင်းၵိုတ်းတိုၵ်းၼႆၶႃႈဝႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုတ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈဢေႃႈ။ ၼႆႉၵေႃႈပဵၼ်ၶၢဝ်ႇငၢဝ်းပွတ်းဢွၼ်ႇတွၼ်ႈၼိုင်ႈၼႆၶႃႈၼေႃႈ။ ငဝ်းလၢႆးတေသိုပ်ႇပဵၼ်ႁိုဝ်ၵႂႃႇထႅင်ႈၼႆၵေႃႈ ႁဝ်းၶႃႈၵေႃႈပႂ်ႉတူၺ်းၵႂႃႇထႅင်ႈႁႂ်ႈၼႆၶႃႈၼႃႇ။ ပီႈၼွင်ႉၶႃႈ တူၺ်းလူး ၵႃးၼႆႉပဵၼ်သၢႆလူင်ဝႆႉၼႆၶႃႈၼႃႇ။ ပိူၼ်ႈဢွၼ်ၵၼ်ပၢႆႈၽေးၼႆၶႃႈဢေႃႈ ပၢႆႈၽေးၸိူင်ႉၼႆၼၼ်ႉၼႃႇ။ ပေႃးဝႃႈမီးလွင်ႈၶိုပ်ႈၼႃႈၸိူင်ႉႁိုဝ်မႃးထႅင်ႈၼႆၵေႃႈ တေမႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈၵႂႃႇ။ တေႃႇထိုင်မိူဝ်ႈဝႃးၵၢင်ၶမ်ႈၼႆႉၶႃႈၼႃႇ ၶႃႈႁဝ်းၼႆႉၵေႃႈ ပၵ်းတႃတူၺ်းၶၢဝ်ႇငၢဝ်း ၶၢဝ်ႇငၢဝ်းၼႆႉ တိုၵ်ႉဢွၵ်ႇမႃးယူႇတိၵ်းတိၵ်းၶႃႈ။ ဢွၵ်ႇမႃးယူႇတိၵ်းတိၵ်း မိူၼ်ၼင်ႇၵူၼ်းဝၢၼ်ႈၶဝ်ၵေႃႈ ပိူၼ်ႈၵေႃႈငိူင်ႉၼၼ်ႉၼႃႇၼေႃႈ။ ၵူၼ်းပၢႆႈၽေးႁဵတ်းၸိူင်ႉၼႆ ၵူၼ်းတီႈဢၼ်ယူႇၼႂ်းၸႄႈတွၼ်ႈပိုၼ်ႉတီႈ ဢၼ်တိတ်းၸပ်းလႅၼ်လိၼ်တင်းၶႅမ်ႇပူဝ်းတီးယႃး ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၵူႈၵူၼ်းၶႃႈ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈၼေႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ မႂ်ႇသုင်ၶႃႈ။